မႃးထႅင်ႈယဝ်ႉၶႃႈ ၸိူင်းပွတ်းႁႃႇတ ၸုမ်းဢၢႆႈၵလႃးၶဝ်ၼႆၶႃႈဢေႃႈၼေႃႈ။ ပၢၼ်ၼႆႉတႄႉ ဢၢႆႈၵူမ်းမႃးႁၼ်ဢၢႆႈၵလႃး လၵ်ႉဢဝ်ၼိူဝ်ႉၵႆႇ ပီႈသၢင်ႇပီႈႁဝ်းထႅင်ႈယဝ်ႉႁေး။ ဢႃးလူဝ်းဢိူၺ်း ၽိူဝ်ႇမႃးလၵ်ႉၼိူဝ်ႉၵႆႇၵေႃႈၼႆမႃး။ ဢႃးလူဝ်း ၵဝ်ယႃႇမႃး ဢၢႆႈၵလႃး ၵႅင်ႈၼမ်ႉတွင်ႉတေ ဢဝ်ၼိူဝ်ႉၵႆႇသႂ်ႇၼႂ်းၵူၼ်ႈပုင်းႁေ ပႆယွပ်ႇယိူဝ်ႉ ယွပ်ႇယိူဝ်ႉဢေႃႈ။ ဢၢႆႈၵူမ်းမႃးႁၼ်ယဝ်ႉႁေး။ ဢၢႆႈသင်ဢႃႈ၊ မႂ်းလၵ်ႉၼိူဝ်ႉၵႆႇဢဝ်ယူႇ ဢၢႆႈပီႈၵေႃႈၼႆ။ ၶႃႈၼႆႉၼႃႇ ၶႃႈဢမ်ႇလႆႈလၵ်ႉလူး၊ ၶႃႈဢမ်ႇႁဵတ်းဢေႈ၊ ၶႃႈဢမ်ႇႁဵတ်း ၶႃႈဢမ်ႇႁဵတ်းဢေႈ ၸႃႉၼႆၼေႃႈ၊ ၶႃႈပႆမႃးၵူၺ်း ၶႃႈဢမ်ႇဢဝ်လူး။ ထုၵ်ႇတူၺ်းလႄႈ မၼ်းယုမ်ႇၵေႃႈ ဢႃးလူဝ်း သႂ်ႇဝႆႉၼႂ်းၵူၼ်ႈပုင်းယဝ်ႉလူးၼေႃႈ။ ဢႃးလူဝ်း ၵူၼ်ႈပုင်းဝႆႉ သမ်ႉပၢတ်ႇပဵၼ်ႁူးဝႆႉ ၵႅင်ႈဢဝ်တမ်းဝႆႉ ဢဝ်ထွတ်ႇၶူဝ်းၼႆႉၵေႃႈလႆႈၼႆလူး ဝႃႈၼႆ။ ႁိူဝ်ႉ ဢၢႆႈၵူမ်းၵေႃႈမႃးႁၼ်ယဝ်ႉ ၵႆႉၸႂ်ဝႆႉၼႆ ၼွၵ်ႈလၢႆး ၶႂ်ႈၸႂ်ဝႆႉလႃႇမႃး ဢၢႆႈၵလႃးၼႆႉ လူဝ်ႇယိူင်ႈယူႇၼႆ ဢၢႆႈၵူမ်းၵေႃႈဝႃႈၼႆ။ ဢႃးလူဝ်း ယႃႇလႆႈၼႄၵၼ်ၼႆ ဝႃႈၼႆ။ ဢႃးလူဝ်း လၵ်ႉလႅၼ်ဢဝ်ႁေ ၵမ်းမႆႈတႄႉႁေ လႅၼ်ပၢႆႈယဝ်ႉ။ ဢၢႆႈၵူမ်းၵေႃႈႁၼ်ယဝ်ႉ ၸႂ်မီးယဝ်ႉႁေ ၵမ်းမႆႈတႄႉ။ ၶႂ်ႈၸႂ်ဝႆႉ လွၵ်းလၢႆးၼႆႉၼႃႇ။ မၼ်းၸႂ်ႈၽႂ်ၼႆမႃး လႃႈလီႈႁဵတ်းတီႈၵဝ်ႇၼႆမႃး ပႆႇၺွပ်းလႆႈၵူဝ်ဢွၼ်ႇမိူဝ်း မႆႈၺၢၼ်းၼမ်မိူဝ်းယူႇ မႆႈႁုၼ်ႇၼမ်မိူဝ်းၵွၼ်ႇ မိူဝ်း ပိုတ်ႇတူၺ်းထႅင်ႈၵမ်းၵွၼ်ႇၵႃႈ။ ၵမ်းမႆႈတႄႉ ဢၢႆႈၵလႃးၵေႃႈ ဢဝ်ၼိူဝ်ႉၵႆႇသေလႅၼ်ဢွၵ်ႇမႃးၼႆ ဢူဝ်း ဢၢႆႈၵူမ်းမႃးပိုတ်ႇၵၼ်ၼႆ ဢိူဝ်ႈ ယၢင်ႇဢၢႆႈမႃးၼႆၵမ်းမႆႈ မႃးၵၼ်ၼႆ ယၢင်ႇဢၢႆႈၵလႃးၵေႃႈၼႆ ၵႆႉသမ်ႉဝႆႉၼႆ ဢီႈမႃးႁွင်ႉဢဝ်ယၢင်ႇၼႆမႃး ၵေႃႈမႆႈၶဝ်ႈၼႆၵေႃႈ မႃးႁွင်ႉဢဝ်သင် မႃးယၢင်ႇၵေႃႈၼႃႇ မႃး ဢၢႆႈၵူမ်းၵေႃႈၼႃႇ ႁႄႉ မႂ်းၵႂႃႇလၵ်ႉၼိူဝ်ႉၵႆႇပိူၼ်ႈ ၵေႃႈႁၼ်ၼိူဝ်ႉဢၢႆႈ မႂ်းသႂ်ႇၼႂ်းပုင်းၼႆႉ ၼႆလူး။ ဢၢႆႈၵလႃးၵေႃႈယုမ်ႉယူႇ လိူမ်ႈၽဵင်ႇဢိတ်းၼိုင်ႈ လႆႈၵႃႈ လႆႈၵႃႈ။ ဢၢႆႈၵလႃးၵေႃႈၼႆ လီၸိူင်ႉၼႆၼႆႉ ၶႃႈဢမ်ႇလၢတ်ႈၼႄၸဝ်ႈမႂ်းၸိူင်ႉၼႆတႄႉ။ ဢၢႆႈၵူမ်းၵေႃႈၼႆ ဢႃးလူဝ်း ပၢၼ်မႂ်ႇၸႂ် မႂ်းၵေႃႈၵိၼ်ၼႆ မႂ်းၵေႃႈၵိၼ်ၼႆ မႂ်းၶႂ်ႈလႆႈၵေႃႈ ၵႂႃႇလၵ်ႉၵူၺ်းမႂ်း ၶႂ်ႈၵိၼ်ၵေႃႈလၵ်ႉၵူၺ်း မႂ်းဢဝ်ပုင်းၵႂႃႇလႄႈ ၵေႃႈဢမ်ႇပၼ်မႂ်းလႆႈလူး ၵႂႃႇလႄႈ ၵႂႃႇႁႃဢဝ်ၵေႃႈလႆႈ ၵႂႃႇလႄႈ။ ဢၢႆႈၵလႃးၵေႃႈဝႃႈၼႆ လႆႈဢိူဝ်ႈ ပုၼ်ႈၼႆႉၵေႃႈ မိူဝ်း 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 မိူဝ်း။ ဢၢႆႈၵူမ်းၵေႃႈ ႁွႆႈၵလႃးသေ မိူဝ်းၵႂႃႇယဝ်ႉႁေး ဢၢႆႈပီႈၵေႃႈ မိူဝ်းၼိူဝ်ႉၵႆႇမႃးထႅင်ႈဝႃႈ ဢႃးလူဝ်း ၽႂ် မၼ်းလၵ်ႉၼိူဝ်ႉၵႆႇၼႃႇ ၵဝ်ႁူႉယဝ်ႉ လွၵ်းလၢႆးမၼ်းၵေႃႈမႆႈတႄႉ ဢဝ်ၽူင်းသေ ၵႂႃႇပေႃႉဝႆႉၵႅမ်လင်ဢႃႈ မႃးတႄႉ ထၢႆႇဝီႇတီႇဢူဝ်ႇဝႆႉၵႂႃႇ မႆႈႁူႉၼမ်မႃးၵူၺ်း ၵဝ်ႁူႉမႃးသိုဝ်ႈၼႆႉ မႃးသိုဝ်ႈၼႆႉ ဢဝ်မၢၵ်ႇႁိၼ် မႃးတမ်းဝႆႉ ဢဝ်ၽူင်းတမ်းဝႆႉၵႂႃႇ ထၢႆႇဝီႇတီႇဢူဝ်ႇမၼ်းဝႆႉ ဢၼ်ဝႃႈၵႂႃႇ ၵမ်းမႆႈတႄႉ မႂ်းတိုၼ်းလွတ်ႈဢွၵ်ႇ ပဵၼ်ၽိူဝ်မႃးၵေႃႈ ၶိုင်ၵၢၼ်မၼ်းလီလီလူး လႃႈလီႈၶဵတ်းၼႃႇ မေႃႈယူႇ မၼ်းလၵ်ႉၼိူဝ်ႉၵႆႇၵၼ်ၼႃႇ ၵိၼ်ၼမ်ပႆႇဢိမ်ႇၼႃႇ ဢၢႆႈၵူမ်းၵေႃႈ ပႆၼူမ်မႃးႁေ ဢမ်ႇႁူႉဝႃႈ ဢၢႆႈပီႈၼႆႉ လၵ်ႉထၢႆႇဝီႇတီႇဢူဝ်ႇဝႆႉၵမ်းမႆႈတႄႉ မႃးႁၼ်ယဝ်ႉ ၶွႆႈၼႃႇ ၶႂ်ႈၵိၼ်ၼႃႇဝႃႈ ဢႃးလူဝ်း လႅပ်ႈဝၢၼ်ၼႃႇ မူၼ်ႈၼိူဝ်ႉၵႆႇ ပုတ်းယႂ်ႇပုတ်းလူင်ၼႆႉ ဢဝ်တွင်ႉမႆႈ ဢၢႆႈၵလႃးၵေႃႈ သမ်ႉပၼ်ဢဝ်ၵိၼ်ၼႆတႄႉ မႅၼ်ႈဢဝ်ၵူၺ်း ၵမ်းမႆႈတႄႉ ၵေႃႉၼိုင်ႈ ၶႅၼ်းမေႃၶိုင်မႂ်းၵေႃႈၼႆ ၵလႃးဝႃႈၼႆ ပႆလူင်းမႃးၼႆ ပႆလူင်းမႃးတၢင်းလင်ၼႆႉ ဢႃးလူဝ်း ႁူၺ်ႈ ၽၢႆႇလၵ်ႉၼႆႉတႄႉ မၼ်းတိုၼ်းၵျၢမ်းၼႆႉၼႆႉ ယဝ်ႉတႄႉႁေး မႆႈႁူႉၼမ်မႂ်းၵူၺ်း ဢၢႆႈၵူမ်းၵေႃႈဝႃႈၼႆ မႃးလႄႈ ၵေႃႈလႆႈလၵ်ႉမူၼ်ႈမူၼ်ႈလႄႈလူး ၼိူဝ်ႉၵႆႇၼႆႉ မီးလၢႆပွတ်းဢႆႈ မႃးလႄႈ လၵ်ႉဢဝ်သႂ်ႇၼႂ်းၵူၼ်ႈပုင်းၼႆႉ ႁဵတ်းၼႆ ၵႅင်ႈၼမ်ႉတဵမ်တိုဝ်ႉ ဢၢႆႈပီႈဢူၵ်း ႁဵတ်းၼႆဝႃႈ ၵေႃႈမႃးသွင်ဢၼ် မိူဝ်ႈၵႃႈၼႆႉ ႁဵတ်းႁၢႆထႅင်ႈလႃႈၼႆႉ မၼ်းၸႂ်ႈၽႂ် မၼ်းတိုၼ်းလွတ်ႈမႂ်းၵေႃႈမႆႈတႄႉ ဢၢႆႈၵူမ်းမူၼ်ႈလႅၼ်ႈပၢႆႈယဝ်ႉႁေး မီးလႃႈ ၵူၺ်းတူၺ်းဝႃႈ မၼ်းၸႂ်ႈၽႂ်ၼႆႉ ဢူဝ်း ဢၢႆႈႁူလွမ်မူႇၼႆႉ ႁူၵေႃႈဢမ်ႇသႂ်ႇၼႆႉ ၺႃးဢၢႆႈၵူမ်း ဢၢႆႈပီႈၵေႃႈဝႃႈၼႆ ဢႃးလူဝ်း မၼ်းလႅၼ်ႈပၢႆႈ မၼ်းတိုၼ်းလႅၼ်ႈပၢႆႈပူၼ်ႉ လီလႅၼ်ႈပိူဝ်ႈၼႃႈမၼ်းဝႃႈ ဢၢႆႈၼႆႉ မၼ်းလႆႈၵွင်ႈလႄႈ ႁိုဝ် မၼ်းလၵ်ႉၼိူဝ်ႉၵႆႇၵေႃႈမႃး ဢၢႆႈၵူမ်းၺႃးၵိၼ်ၶၼ်မၼ်း ဢူဝ်း ၸဝ်ႈတီႈလူင်မေႃႈ ဢၢႆႈၼႆႉ လၵ်ႉၼိူဝ်ႉၵႆႇမေႃႈ ဢၢႆႈၵူမ်းၺႃးၵိၼ်ၶၼ်မၼ်း ၺႃးဢၢႆႈပီႈၼႆႉ ၶိုင်ၵၢင်မၼ်းၼႆႉ။